ၶႃႈ။ ဢေႃႈၶႃႈ မႂ်ႇသုင် ပီႈၼွင်ႉတႆးတင်းသဵင်ႈၼႆႉၶႃႈၼေႃႈ။ ၸိူဝ်းၶဝ်ႈမႃးတူၺ်းၼႂ်း ယူႇထုပ်ႉ ၶႃႈႁဝ်းၼႆႉၶႃႈၼေႃႈ SKL ဝီႇတီႇဢူဝ်ႇ ၼႆႉၶႃႈၼေႃႈ။ ၶႃႈႁဝ်းၸၢႆးၶိူဝ်းၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေမီး သႅမ်သုင်း ၼႆႉၶႃႈၼေႃႈ သႅမ်သုင်း J7 2016 ၼႆႉၶႃႈၼေႃႈ။ မၼ်းတိတ်း ၵျီႇမေးလ် ၼႆႉၶႃႈၼေႃႈ ဝႃႈမၼ်းၵႄႈၸိူင်ႉႁိုဝ်ၼႆႉၶႃႈၼေႃႈ။ ဢေႃႈၶႃႈ မႃးၸၢမ်းတူၺ်းၵၼ်ၼႆႉၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉပီႈၼွင်ႉၶဝ် ၶဝ်ႈမႃးတီႈၼႆႈၼႆႉၵေႃႈ ယႃႇလိုမ်းၵူတ်းလၢႆႉ ၵူတ်းသျႄး ဢမ်ႇၼၼ်ၵေႃႈ တဵၵ်းတိတ်းတၢမ်း သပ်ႉသၶရၢႆႉ ၼႆႉၶႃႈၼေႃႈ ပၼ်ဢိတ်းၼိုင်ႈၼႆႉၶႃႈၼေႃႈ။ ၽၢၵ်ႇထိုင်ၵူႈၵေႃႉၼႆႉၶႃႈၼေႃႈ။ မႂ်ႇသုင်ၵူႈၵေႃႉၵူႈၵူၼ်းၼႆႉၶႃႈ။ ဢၼ်ၼႆႉၵေႃႈ ဢၼ်ၼႆႉ ပေႃးဝႃႈႁဝ်းၶႃႈလၢင်ႉၶိူင်ႈမၼ်း ဢမ်ႇၼၼ်ၵေႃႈ ႁဝ်းဢဝ်ဢီးမေးလ်ဢွၵ်ႇဢမ်ႇလႆႈၼႆႉၶႃႈၼေႃႈ။ သႅမ်သုင်း ဢႅၵ်ႉၶဝ်ႉ ၸိူဝ်းၼႆႉ ဢွၵ်ႇဢမ်ႇလႆႈၼႆႉၶႃႈၼေႃႈ။ မၼ်းတေၶဝ်ႈမႃးသေ တိတ်း ၵျီႇမေးလ် ၼႆႉၶႃႈၼေႃႈ။ ႁဝ်းၶႃႈၵႂႃႇၸိူင်ႉၼႆၼႆႉၶႃႈၼေႃႈ။ ပေႃးႁဝ်းၶႃႈတေတင်ႈၼႆၼၼ်ႉ မၼ်းတေထၢမ်ႁႃ ၵျီႇမေးလ် ၵူၼ်းၵေႃႉၵဝ်ႇၼႆႉၶႃႈၼေႃႈ ၸဝ်ႈၶွင်ၵဝ်ႇပိူၼ်ႈၼႆႉၶႃႈၼေႃႈ တီႈဢၼ်ႁဝ်းၶႃႈသႂ်ႇဢီးမေးလ်ဝႆႉၼၼ်ႉၼႆႉၶႃႈၼေႃႈ။ သင်ၸိူဝ်ႉဝႃႈႁဝ်းၶႃႈတွင်းဢီးမေးလ်ၼႆႉ ၵျီႇမေးလ်ဝႆႉၼႆတႄႉၵေႃႈ တေဢမ်ႇမီးလွင်ႈယၢပ်ႇသင်ၼႆႉၶႃႈၼေႃႈ။ တီႈၼႆႈၶႃႈၼႃႇ မၼ်းတေၶဝ်ႈမႃးတီႈၼႆႈၼႆႉၶႃႈၼေႃႈ။ ႁဝ်းတေၵႂႃႇထႅင်ႈဢမ်ႇလႆႈၼႆႉၶႃႈၼေႃႈ။ ပေႃးဢမ်ႇဢဝ် ၵျီႇမေးလ် သႂ်ႇၼႆႉၶႃႈၼေႃႈ။ ဢၼ်ၼႆႉၶႃႈ တဵၵ်းၵႂႃႇဢမ်ႇၵႂႃႇယဝ်ႉၶႃႈၼႃႇ ၶၢမ်ႈဢမ်ႇလႆႈၶႃႈၼေႃႈ။ သင်ၸိူဝ်ႉဝႃႈမၼ်းၶၢမ်ႈ ၵျီႇမေးလ် ၵဝ်ႇဝႆႉၼႆႉၶႃႈၼေႃႈ။ သင်ၸိူဝ်ႉဝႃႈမၼ်းဢမ်ႇမီး ၵျီႇမေးလ် ဝႆႉတၢင်းၼႂ်းမၼ်းတႄႉၵေႃႈ တီႈၼႆႈၶၢမ်ႈၵႂႃႇလႆႈၼႆႉၶႃႈၼေႃႈ။ ဢၼ်ၼႆႉႁဝ်းၶႃႈဢဝ်ဢီးမေးလ်ဢၼ်မႂ်ႇသႂ်ႇၵေႃႈဢမ်ႇလႆႈၼႆႉၶႃႈၼေႃႈ။ တေလႆႈဢဝ်ဢၼ်ၵဝ်ႇသႂ်ႇၼႆႉၶႃႈၼေႃႈ။ ယွၼ်ႉပိူဝ်ႈၼၼ် ႁဝ်းၶႃႈတေၶဝ်ႈၵႂႃႇတီႈၼႃႈၾူၼ်းႁဝ်းၶႃႈၼႆႉၶႃႈၼေႃႈ။ တီႈၼႃႈမၼ်းဢမ်ႇလႆႈၼႆႉၶႃႈၼေႃႈ။ ဢေႃႈၶႃႈ ပေႃးပဵၼ်ၸိူင်ႉၼႆမႃးၼႆ ႁဝ်းၶႃႈတေႁဵတ်းၸိူင်ႉႁိုဝ်ၼႆၼၼ်ႉၶႃႈၼေႃႈ။ ၶႃႈႁဝ်းတေမႃးၵႄႈၼႄပီႈၼွင်ႉၶဝ်ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈပိၵ်ႉၶိူင်ႈၼႆႉၶႃႈၼေႃႈ။ ပိၵ်ႉၶိူင်ႈၵွၼ်ႇၼႆႉၶႃႈၼေႃႈ။ ဢေႃႈၶႃႈ ဢွၼ်တၢင်းသုတ်း ႁဝ်းၶႃႈပိၵ်ႉၶိူင်ႈၵွၼ်ႇၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းတေဢဝ် မႅမ်ၵၢတ်ႉၼႆႉၶႃႈၼေႃႈ။ မႅမ်ၵၢတ်ႉသႂ်ႇဢၼ်ၼိုင်ႈၼႆႉၶႃႈၼေႃႈ။ ပေႃးဝႃႈပီႈၼွင်ႉၶဝ်ဢမ်ႇမီးဝၢႆႇၾၢႆႇ ဢမ်ႇမီးဝၢႆႇၾၢႆႇၼႆၵေႃႈ သႂ်ႇသိမ်းသေၼႆႉၶႃႈၼေႃႈ။ သႂ်ႇသိမ်းသေႁဵတ်းလႆႈၼႆႉၶႃႈၼေႃႈ။ ဢၼ်ၼႆႉတီႈလၢၼ်ႉၼႆႉၵေႃႈ တေမီးဝၢႆႇၾၢႆႇၼႆႉၶႃႈၼေႃႈ။ သႂ်ႇဝၢႆႇၾၢႆႇၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းတေမီး ဢႅပ်ႉယူႇသွင်ဢႅပ်ႉၼႆႉၶႃႈၼေႃႈ။ တႃႇတေၸတ်းၵၢၼ်ၼႆႉၶႃႈၼေႃႈ။ သႂ်ႇဝႆႉၼႂ်းၼႆႉ ၼႂ်း SD ၵၢတ်ႉသေသႂ်ႇၼႆႉၶႃႈၼေႃႈ။ ၶႃႈႁဝ်းတေဢဝ်လိင်ႉမၼ်းဝႆႉပၼ်တႂ်ႈ ယူႇထုပ်ႉၼႆႉၶႃႈၼေႃႈ။ ပီႈၼွင်ႉၶဝ်ၵေႃႈ ၶဝ်ႈၵႂႃႇၸၼ်ဢဝ်သေ ႁဵတ်းၸွမ်းၼႆႉၶႃႈၼေႃႈ။ ဢမ်ႇၼၼ်ၵေႃႈ ၸၼ်ဢဝ်ၼႂ်း ၵူႇၵိူဝ်ႇ ၵေႃႈလႆႈၼႆႉၶႃႈၼေႃႈ။ ၾၢႆႇဢၼ်ၼႆႉၼႆႉၶႃႈၼေႃႈ တေႁႃငၢႆႈယူႇၼႆႉၶႃႈၼေႃႈ။ ၼႂ်း ၵူႇၵိူဝ်ႇ ၼႆႉၵေႃႈ တေမီးႁႂ်ႈလႆႈၸၼ်ဢဝ်ယူႇၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေႁဵတ်းၼႄလၢႆးမၼ်းၵူၺ်းၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ၶႂ်ႈဢဝ် တီႈဢၼ်ၶႃႈႁဝ်းၸႂ်ႉယူႇၼႆႉၵေႃႈ ၶဝ်ႈၵႂႃႇတီႈလိင်ႉတႂ်ႈဝီႇတီႇဢူဝ်ႇၼႆႉၶႃႈၼေႃႈ။ တႂ်ႈ ယူႇထုပ်ႉ ၼႆႉၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈမႃးပိုတ်ႇၶိူင်ႈမၼ်းၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶဝ်ႈမႃးၼႃႈၼႆႉ ၼႃႈၼႆႉၼႆႉၶႃႈၼေႃႈ။ ပေႃးမႃးၸိူင်ႉၼႆၼႆႉ ႁဝ်းၶႃႈၵေႃႈ တေၶဝ်ႈမူတ်ႉ ထွၵ်ႉပႅၵ်ႉ ၼႆႉၶႃႈၼေႃႈ။ မူတ်ႉ ထွၵ်ႉပႅၵ်ႉ ၼႆႉ ႁဝ်းၶႃႈတေၶဝ်ႈၸိူင်ႉႁိုဝ်ၼႆၵေႃႈ တေမူတ်ႉၵူၼ်းတႃမွတ်ႇၼႆႉၶႃႈၼေႃႈ။ ဢၼ်ပိူၼ်ႈႁၼ်ၼၼ်ႉၼႆႉၶႃႈၼေႃႈ။ တေၸႂ်ႉသဵင်ဢဝ်ၼၼ်ႉၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တဵၵ်းပုမ်ႇႁူမ်းၼႆႉၶႃႈၼေႃႈ။ တဵၵ်းႁူမ်းၼႆႉ သၢမ်ၵမ်းၼႆႉၶႃႈၼေႃႈ။ တဵၵ်းတိတ်းၵၼ်ဝႆးဝႆးၶႃႈၼႃႈ။ ဢၼ်ၼႆႉၶႃႈၼေႃႈ မၼ်းတေမီးဝႃႈ ထွၵ်ႉပႅၵ်ႉ ဢႄႇၼေးပိူဝ်ႇ ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ မၼ်းတေၶဝ်ႈၵႂႃႇတီႈမူတ်ႉ ထွၵ်ႉပႅၵ်ႉ ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ မၼ်းတေၶိုၼ်ႈမႃးပဵၼ်ၸိူင်ႉၼႆၼႆႉၶႃႈၼေႃႈ။ ပေႃးဝႃႈႁဝ်းၶႂ်ႈလၢၵ်ႈၶိုၼ်ႈလၢၵ်ႈလူင်းၼႆၼၼ်ႉ ႁဝ်းၶႃႈတေလႆႈၸႂ်ႉယူႇ သၢမ်ၼိဝ်ႉၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တဵၵ်းၼိုင်ႈၵမ်း ထွႆၼႆႉၶႃႈၼေႃႈ။ တေမႃးၸိူင်ႉၼႆၼႆႉၶႃႈၼေႃႈ။ ပေႃးဝႃႈမၼ်းမႃးထိုင်ၼႃႈၼႆႉၶႃႈၼေႃႈ ႁဝ်းၶႃႈတေလႆႈတဵၵ်းပၼ်တူဝ် L ၼႆႉၶႃႈၼေႃႈ။ လၢၵ်ႈလူင်းမႃးၵႂႃႇၸိူင်ႉၼႆဝႆးဝႆးၼႆႉၶႃႈၼေႃႈ။ မၼ်းၵေႃႈတေဢွၵ်ႇမႃးပဵၼ် မေႇၼူႇဢၼ်ၼႆႉၼႆႉၶႃႈၼေႃႈ။ ႁဝ်းၶႃႈၵေႃႈၶဝ်ႈၵႂႃႇတီႈ ထွၵ်ႉပႅၵ်ႉ သႅတ်ႉတိင်ႇ ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ လိူၵ်ႈၼိုင်ႈၵမ်းၼႆႉၶႃႈၼေႃႈ။ ယဝ်ႉၵေႃႈ တဵၵ်းသွင်ၵမ်းၼႆႉၶႃႈၼေႃႈ။ ၵႂႃႇၸိူင်ႉၼႆၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းတေဢွၵ်ႇမူတ်ႉ ထွၵ်ႉပႅၵ်ႉ ၼႆႉၵမ်းၼိုင်ႈၼႆႉၶႃႈၼေႃႈ။ တဵၵ်းဢၼ်ၼႆႉ သၢမ်ၵမ်းမိူၼ်ၵဝ်ႇၼႆႉၶႃႈၼေႃႈ။ ႁဝ်းၶဝ်ႈမႃးၼႂ်းၼႆႉယဝ်ႉၼႆႉၶႃႈၼေႃႈ။ ၼင်ႇႁိုဝ်မၼ်းပေႃးတေတဵၵ်းငၢႆႈၼၼ်ႉၼႆႉၶႃႈၼေႃႈ။ ၼိုင်ႈ သွင် သၢမ် ဢၼ်ၼႆႉၵေႃႈ ထွၵ်ႉပႅၵ်ႉ တိတ်ႉသ်ဢေးပိူဝ်ႇ ၼႆႉၶႃႈၼေႃႈ။ ႁဝ်းၶႃႈပိၵ်ႉဢဝ်ၼႆႉၶႃႈၼေႃႈ။ ဢဝ်မိုဝ်းၼိဝ်ႉလဵဝ်ၵေႃႈလႆႈၼႆႉၶႃႈ။ ပေႃးၶဝ်ႈမႃးတီႈၼႂ်းၼႆႉယဝ်ႉၼႆႉၶႃႈၼေႃႈ ႁဝ်းၶႃႈၵေႃႈလူင်းၵႂႃႇတၢင်းတႂ်ႈသုတ်းသုတ်းၼႆႉၶႃႈၼေႃႈ။ မၼ်းတေမီးဝႃႈ ႁႅပ်ႉ ဢႅၼ်ႇ ၾီးတ်ႉပႅၵ်ႉ ၼႆႉၶႃႈၼေႃႈ။ တေမီးတီႈၼႆႈၶႃႈၼေႃႈ။ လူင်းမႃးတၢင်းတႂ်ႈသုတ်းသုတ်းၶႃႈ။ ၶဝ်ႈမႃးတီႈ ႁႅပ်ႉ ဢႅၼ်ႇ ၾီးတ်ႉပႅၵ်ႉ ယဝ်ႉၵေႃႈ ၵႂႃႇတီႈဝႃႈ ဢပဝ်ႉ သဝိတ်ႉ ဢႅၵ်ႉသႅတ်ႉ ၾေႃႇ ဢႅၼ်ႇတရွႆႉ ဢမ်ႇၸႂ်ႈၶႃႈၼေႃႈ။ ၵႅတ်ႉ သတၢတ်ႉ ဝိတ်ႉ ဝၢႆႉ ဢႅၵ်ႉသႅတ်ႉ တီႈၼႆႈၶႃႈၼေႃႈ။ ဢၼ်ထီႉသွင်ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ မၼ်းတေၶဝ်ႈမႃးတီႈပဵၼ် ယူႇထုပ်ႉ ၼႆႉၶႃႈၼေႃႈ။ ႁဝ်းၶႃႈၵေႃႈ တဵၵ်းပိုတ်ႇဢၼ်ၼႆႉၶႃႈၼႃႈ။ ယဝ်ႉၵေႃႈ ႁဝ်းၶႃႈတဵၵ်းသျႄးၼႆႉၶႃႈၼေႃႈ။ သျႄးၼႆႉ မၼ်းတေၶဝ်ႈမႃးပဵၼ်ၸိူင်ႉၼႆၼႆၶႃႈၼေႃႈ။ ႁဝ်းၶႃႈၵေႃႈတဵၵ်း ယူႇထုပ်ႉ တၢင်းၼိူဝ်ၼႆၶႃႈၼႃႇ၊ မၼ်းၵေႃႈတေၶဝ်ႈၵႂႃႇတီႈၼႂ်းဢႅပ်ႉ ယူႇထုပ်ႉ ၼႆၶႃႈၼေႃႈ။ ၶႃႈ ဢေႃႈၶႃႈ ဢၼ်ၼႆႉၵေႃႈ ၶဝ်ႈမႃးၼႂ်း ယူႇထုပ်ႉ ၼႆၶႃႈၼေႃႈ။ ႁဝ်းၶႃႈၵေႃႈ လၢၵ်ႈလူင်းမႃးၼႆၶႃႈၼေႃႈ၊ လၢၵ်ႈႁႂ်ႈၼႆသေ ၶဝ်ႈမႃးတီႈၼႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈမႃးတီႈၶႅပ်းႁၢင်ႈၵူၼ်းၼႆႉၼႆၶႃႈၼေႃႈ၊ တီႈပဵၼ်ပၼ်းၶျီး ပဵၼ်ဢႅၵ်ႉၶဝ်ႉၼႆၶႃႈၼေႃႈ။ တီႈၼႆႈလႆႈၼႆၶႃႈၼေႃႈ။ ႁဝ်းၶႃႈၵေႃႈ မႃးတီႈသၢမ်မဵတ်ႉတၢင်းၼိူဝ်ၼႆႉၶႃႈၼႃႇ၊ ၶဝ်ႈမႃးတီႈဝႃႈ ပရၢႆႇဝေႇသီႇ ပေႃႇလသီႇ ၼႆၶႃႈၼေႃႈ၊ ပရၢႆႇဝေႇသီႇ ပေႃႇလသီႇ ၼႆၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈၵေႃႈ တဵၵ်းၶဝ်ႈၵႂႃႇတီႈၼႆႈၶႃႈ။ ဢၼ်ၼႆႉၵေႃႈ တေၶဝ်ႈမႃးပဵၼ်ၼႂ်း ၵူးၵိူဝ်ႇ ၼႆၶႃႈၼေႃႈ၊ ၶဝ်ႈမႃးပဵၼ်ဢႅပ်ႉ ၵူးၵိူဝ်ႇ ၼႆၶႃႈ။ ၵူးၵိူဝ်ႇ တီႈၼႆႈၼႆႉ ႁဝ်းၶႃႈၵေႃႈ ၶဝ်ႈၵႂႃႇတီႈဝႃႈ ပုၵ်ႉမၢၵ်ႉ ၼႆ တၢင်းတႂ်ႈၼႆႉၶႃႈၼေႃႈ၊ မႃးတီႈ ပုၵ်ႉမၢၵ်ႉ တၢင်းတႂ်ႈၼႆႉၶႃႈၼႃႇ။ မၼ်းတေမီး ပုၵ်ႉမၢၵ်ႉ ၼႆႉ မၼ်းတေမီးၶိုၼ်ႈမႃးပဵၼ်ၸိူင်ႉၼႆၼႆၶႃႈၼေႃႈ၊ လၢႆးထႅပ်ႉ ၼႆၶႃႈၼေႃႈ၊ ယဝ်ႉၵေႃႈ သဵပ်ႉၽဵတ်ႉ ဢီႈသင်ၼႆၶႃႈၼေႃႈ၊ ယဝ်ႉၵေႃႈ မႃးတီႈ ႁိတ်ႉသထရီႇ ၼႆၶႃႈၼေႃႈ၊ ယဝ်ႉၵေႃႈ မႃးတီႈ ႁိတ်ႉသထရီႇ ယဝ်ႉၵေႃႈ ၶဝ်ႈၵႂႃႇတီႈ တၢဝ်းလူတ်ႉ ႁိတ်ႉသထရီႇ ၼႆ တီႈၼႆႈၶႃႈၼေႃႈ၊ တီႈဢၼ်ႁဝ်းၶႃႈ လၢႆးၵၢၼ်တၢဝ်းလူတ်ႉ ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေၶဝ်ႈမႃးၼႂ်းၾၢႆႇၼႆၶႃႈၼေႃႈ။ ဢၼ်ၼႆႉ တေၶဝ်ႈမႃးၼႂ်းၾၢႆႇမႅမ်ႇၼႆၶႃႈၼေႃႈ။ ၵႂၢမ်းၸမ်ႈၶိူင်ႈၼၼ်ႉ မႅမ်ႇၵၢတ်ႉ တီႈႁဝ်းၶႃႈသႂ်ႇၶဝ်ႈၵႂႃႇမိူဝ်ႈၵႆႈၼၼ်ႉၼႆၶႃႈၼေႃႈ။ ဢၼ်ၼႆႉ ဢၼ်ႁဝ်းၶႃႈၸၼ်မႃးဝႆႉၼႆႉ တေဢမ်ႇပႆႇမီးၼႆ ႁဝ်းၶႃႈၵေႃႈ ထွၼ်လင်ၼႆၶႃႈၼေႃႈ။ ၶဝ်ႈမႃးတီႈၼႂ်းၾၢႆႇၼႆၶႃႈၼေႃႈ၊ ၼႆၶႃႈၼေႃႈ။ တေမႃးတီႈ SD ၵၢတ်ႉ တီႈဢၼ်ႁဝ်းၶႃႈသႂ်ႇမိူဝ်ႈၵႆႈၼၼ်ႉၼႆၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉပဵၼ် တီႇဝၢႆႉ သတူဝ်ႇရဵတ်ႉ ၼႆၶႃႈၼေႃႈ၊ တီႈၵဵပ်းၼႂ်းၶိူင်ႈၼႆၶႃႈၼေႃႈ။ ဢၼ်ၼႆႉပဵၼ် မႅမ်ႇမူဝ်ႇရီႇၵၢတ်ႉ SD ၵၢတ်ႉ ၼႆၶႃႈ။ ၶဝ်ႈၵႂႃႇတီႈၼႂ်းၼႆႉၼႆၶႃႈၼေႃႈ။ ဢၼ်ၼႂ်းၼႆႉၼႆႉၵေႃႈ တေမီးဢႅပ်ႉ တီႈဢၼ်ၶႃႈႁဝ်းႁၢင်ႈႁႅၼ်းမႃးၼႆၶႃႈၼေႃႈ။ မီးယူႇသွင်ဢႅပ်ႉ သၢမ်ဢႅပ်ႉၼႆၶႃႈၼေႃႈ။ တီႈယူႇဢႅပ်ႉၼႆၶႃႈၼႃႇ ၶႃႈႁဝ်းသႂ်ႇဝႆႉတီႈၼႆႈၼႆၶႃႈၼေႃႈ။ မၼ်းၵေႃႈတေမီးဢၼ်ၼႆႉၼႆၶႃႈ ၶႃႈႁဝ်းတေဝႆႉပၼ်လိင်ႉမၼ်း တႂ်ႈယူႇထုပ်ႉၼႆၶႃႈၼေႃႈ။ ဢေႃႈၶႃႈ တႂ်ႈဝီႇတီႇဢူဝ်ႇဢၼ်ၼႆႉၼႆၶႃႈၼေႃႈ။ ႁဝ်းၶႃႈၵေႃႈလိူၵ်ႈတီႈ ဢႅၼ်ႇတရွႆႉ 6 ၼႆၶႃႈၼေႃႈ။ တီႈၼႆႈၼႆႉ တႃႇတေတိတ်းတင်ႈ ဢိၼ်ႇသတေႃး ၶဝ်ႈၵႂႃႇၼၼ်ႉ ႁဝ်းၶႃႈတေလႆႈပိုတ်ႇပၼ် ဢၼုင်းသူတ်ႉ ၼႆၶႃႈၼေႃႈ။ သႅတ်ႉတိင်ႇ တီႈၼႆႈၵေႃႈ ၶဝ်ႈမႃးတီႈဝႃႈ ဢၼုင်းသူတ်ႉ ၼႆၶႃႈၼေႃႈ။ ႁဝ်းၶႃႈပိုတ်ႇပၼ်တီႈၼႆႈၼႆၶႃႈၼေႃႈ။ ဢူဝ်ႇၶေႇ ၼႆၶႃႈၼေႃႈ။ ယဝ်ႉၵေႃႈ ႁဝ်းၶႃႈၵေႃႈ တိတ်းတင်ႈဢႅပ်ႉဢၼ်ၼႆႉလႆႈယဝ်ႉၼႆၶႃႈၼေႃႈ။ ဢိၼ်ႇသတေႃး ၼႆၶႃႈၼေႃႈ။ ယဝ်ႉၵေႃႈ တၼ်း ၼႆၶႃႈ။ ယဝ်ႉၵေႃႈ ပေႃးဝႃႈႁဝ်းၶႃႈတိတ်းတင်ႈ ဢႅၼ်ႇတရွႆႉ 6 ၼႆယဝ်ႉၼႆၵေႃႈ တဵၵ်းတီႈ FRP ပၢႆႇပႅတ်ႉ APK ၶႃႈၼေႃႈ။ တဵၵ်းဢၼ်ၼႆႉၶႃႈ။ ယဝ်ႉၵေႃႈ ဢိၼ်ႇသတေႃး ၼႆၶႃႈၼေႃႈ။ တိတ်းတင်ႈၶဝ်ႈၵႂႃႇၼႆၶႃႈၼေႃႈ။ ယဝ်ႉၵေႃႈ ဢူဝ်ႇပႅၼ်ႇ ၼႆၶႃႈၼေႃႈ။ ပိုတ်ႇတီႈၼႆႈၶႃႈၼေႃႈ။ ဢူဝ်ႇပႅၼ်ႇ ၶႃႈၼေႃႈ။ ဢၼ်ၼႆႉၵေႃႈ မၼ်းတေႁႂ်ႈႁဝ်းၶႃႈသႂ်ႇ ပႅတ်ႉသ်ဝွတ်ႉ ၼႆၶႃႈၼေႃႈ။ တီႈၼႆႈၼႆႉ ႁဝ်းၶႃႈသႂ်ႇ ပႅတ်ႉသ်ဝွတ်ႉ ဢမ်ႇလႆႈၼႆၶႃႈၼေႃႈ။ ဢမ်ႇမီး ပႅတ်ႉသ်ဝွတ်ႉ ၼႆၶႃႈၼေႃႈ။ ႁဝ်းၶႃႈၵေႃႈ တဵၵ်းတၢင်းၼိူဝ်ၼႆႉၶႃႈၼေႃႈ။ သၢမ်မဵတ်ႉတၢင်းၼိူဝ်ၼႆႉၶႃႈ။ ပရွၵ်ႉသႃႇ သၢႆႉဢိၼ်ႇ ၼႆၶႃႈၼေႃႈ။ ၵေႃႈ ဢူဝ်ႇၶေႇ ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေၶဝ်ႈမႃး တေပဵၼ်ၼႂ်းဝႅပ်ႉသၢႆႉ ၼႆၶႃႈၼေႃႈ။ ပေႃးၶဝ်ႈမႃးတီႈၼႆႈယဝ်ႉၼႆၶႃႈၼေႃႈ ႁဝ်းၶႃႈၵေႃႈ ဢဝ်ဢီးမေးလ် ဢၼ်လႂ်ဢၼ်ၼိုင်ႈၼႆၶႃႈၼေႃႈ။ ဢီးမေးလ် ဢၼ်ႁဝ်းၶႃႈၸႂ်ႉဝႆႉၼႆၶႃႈၼေႃႈ။ ဢမ်ႇၸႂ်ႈဢၼ်ၶမ်ဝႆႉၼႂ်းၶိူင်ႈၶႃႈၼေႃႈ၊ ပဵၼ်ဢီးမေးလ်မႂ်ႇထႅင်ႈဢၼ်ၼိုင်ႈၼႆၶႃႈၼေႃႈ။ ႁဝ်းၶႃႈၵေႃႈ သႂ်ႇတီႈၼႆႈၼႆၶႃႈ၊ ဢၼ်လႂ်ၵေႃႈလႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈတေသႂ်ႇဢီးမေးလ်ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈသႂ်ႇဢီးမေးလ်ၼႆၶႃႈၼေႃႈ။ ယဝ်ႉၵေႃႈ တဵၵ်းၼႆၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉ မၢႆလပ်ႉၼႆၶႃႈၼေႃႈ။ ၶႃႈႁဝ်းတေသႂ်ႇမၢႆလပ်ႉၵမ်းၼိုင်ႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉ ပေႃးႁဝ်းၶႃႈသႂ်ႇမၢႆလပ်ႉယဝ်ႉၼႆၵေႃႈ ႁဝ်းၶႃႈၵေႃႈ သၢႆႉဢိၼ်ႇ ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ဢၼ်ယဝ်ႉတူဝ်ႈလီငၢမ်းၼႆၶႃႈၼေႃႈ။ သႂ်ႇဢီးမေးလ်ယဝ်ႉတူဝ်ႈၼႆၶႃႈၼေႃႈ။ ႁဝ်းၶႃႈၵေႃႈ ဢဝ်ဢီးမေးလ်ထႅင်ႈဢၼ်ၼိုင်ႈ သႂ်ႇၶဝ်ႈၵႂႃႇၼႆၶႃႈၼေႃႈ။ ဢေႃႈၶႃႈ ပေႃးၸိူင်ႉၼၼ်ၼႆ ႁဝ်းၶႃႈၵေႃႈ ဢွၵ်ႇမႃးတီႈၼႆႈယဝ်ႉၼႆၶႃႈၼေႃႈ။ ဢွၵ်ႇမႃးၶိုၼ်း ထွႆလင်မႃး ဢွၵ်ႇမႃးတီႈၼႃႈၵဝ်ႇၼႆၶႃႈၼေႃႈ။ ယဝ်ႉၵေႃႈ ၶိုၼ်းၶဝ်ႈၵႂႃႇၸိူင်ႉၼႆၼႆၶႃႈၼေႃႈ။ ဢႅၵ်ႉၵရီႇ ၵေႃႈၶဝ်ႈမႃးတီႈၼႃႈ တီႈဢၼ်တိတ်း ၵျီးမေးလ် မိူဝ်ႈၵႆႈၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ ပႂ်ႉၵမ်းၼိုင်ႈၼႆၶႃႈၼေႃႈ။ ဢၼ်ၼႆႉၶႃႈ ပေႃးဝႃႈတီႈၾူၼ်းႁဝ်းၶႃႈ ဢမ်ႇမီး တီႈႁိူၼ်းႁဝ်းၶႃႈ ဢမ်ႇမီးဝၢႆႇၾၢႆႇၼႆၵေႃႈ ႁဝ်းၶႃႈတေလႆႈသႂ်ႇသိမ်းၼႆၶႃႈၼေႃႈ။ တေလႆႈၸႂ်ႉသိမ်းသေ ပိုတ်ႇဢိၼ်ႇထႃႇၼႅတ်ႉၼႆၶႃႈၼေႃႈ။ တေၸႂ်ႉၶၢဝ်းယၢမ်းႁိုင်ယူႇဢိတ်းၼိုင်ႈၼႆၶႃႈၼေႃႈ။ သွပ်ႉဝႄးဢပ်ႉတဵတ်ႉၼႆၶႃႈၼေႃႈ။ ဢေႃႈၶႃႈ ပေႃးဝႃႈမႃးတီႈၼႆႈယဝ်ႉၼႆၶႃႈၼေႃႈ မၼ်းတေဢမ်ႇထၢမ်ႁႃ ၵျီႇမေးလ် ဢၼ်ၵဝ်ႇယဝ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈတဵၵ်းတီႈ ၼႅၵ်ႉ ၼႆၶႃႈၼေႃႈ ၶၢမ်ႈၵႂႃႇလႆႈၼႆၶႃႈၼေႃႈ။ ၵေႃႈတေဢမ်ႇတိတ်းဢၼ်ၵဝ်ႇယဝ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ပႂ်ႉၵမ်းၼိုင်ႈၶႃႈၼႃႈ။ ပေႃးပီႈၼွင်ႉၶဝ်ႁဵတ်းၸိူင်ႉၼႆၼႆၶႃႈၼေႃႈ တူၺ်းပႅတ်ႉထရီႇၼႆၶႃႈၼေႃႈ ႁႅင်းထၢၼ်ႇမၼ်းၼႆၶႃႈၼေႃႈ တေလႆႈသႂၢင်ႈဝႆႉၼႆၶႃႈ ၼမ်ဢိတ်းၼိုင်ႈၼႆၶႃႈၼေႃႈ။ ပေႃးဝႃႈတိုၵ်ႉႁဵတ်းယူႇ ထၢၼ်ႇမၼ်းမူတ်းၼႆၵေႃႈ တေၵဵင်ႈၶၢဝ်းယၢမ်းလၢႆၵမ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢမ်ႇယၢပ်ႇသင်ၼႆၶႃႈၼေႃႈ။ ပေႃးႁဝ်းၶႃႈႁဵတ်းႁင်းၵူၺ်းၼႆၵေႃႈ တေဢမ်ႇလႆႈၵႂႃႇၸူးတီႈသႅင်ႇမေးၾူၼ်းၼႆၶႃႈၼေႃႈ။ မေးၾူၼ်းၵေႃႈ တေၵဵင်ႈငိုၼ်းၼႆၶႃႈၼေႃႈ။ ပေႃးႁဝ်းၶႃႈႁဵတ်းႁင်းၵူၺ်းၼႆၵေႃႈ တေဢမ်ႇၵဵင်ႈငိုၼ်းၼႆၶႃႈၼေႃႈ။ ႁဝ်းၶႃႈၵေႃႈ ၼင်ႈၶတ်းၸႂ်ႁဵတ်းသေ ၸူဝ်ႈမူင်းၼိုင်ႈလႆႈၼႆၵေႃႈ ယင်းလီၼႆၶႃႈၼေႃႈ။ ပေႃးၵႂႃႇတီႈသႅင်ႇၼႆၵေႃႈ မိူင်းမၢၼ်ႈၼႆၵေႃႈ ပေႃးပိူၼ်ႈဢဝ် 2-3 ႁဵင် 4-5 ႁဵင်ၼႆၵေႃႈ မၼ်းၵေႃႈတေ ပဵၼ်လၢႆးဝၼ်းၶွင်ႁဝ်း ပေႃးၵႂႃႇႁဵတ်းၵၢၼ်ပိူၼ်ႈၼႆၶႃႈၼေႃႈ။ မိူင်းႁဝ်းပိူၼ်ႈၵေႃႈ ၸၢင်ႈၵၼ် 5-6 ႁဵင် 10,000 ၼႆၶႃႈၼေႃႈ။ မၼ်းၵေႃႈတေၵဵင်ႈငိုၼ်းၼမ်ၼႆၶႃႈၼေႃႈ။ ပေႃးႁဵတ်းႁင်းၵူၺ်းၼႆၵေႃႈ တေသၢၵ်ႈသႃႇၼႂ်းထူင်ၼႆၶႃႈၼေႃႈ။ ဢၼ်လႂ်တေမီးၽွၼ်းလီ တွၼ်ႈတႃႇဢူၺ်းၵေႃႉၶဝ် ပီႈၼွင်ႉၶဝ်ၼႆၵေႃႈ တေဢဝ်ၶိုၼ်ႈမႃးပၼ်ၼႆၶႃႈၼေႃႈ။ ယႃႇလိုမ်းတဵၵ်းပၼ် သပ်ႉသၶရၢႆႉ ၼႆၶႃႈ တိတ်းတၢမ်း ယူႇထုပ်ႉ ၶွင်ၶႃႈႁဝ်းဝႆႉၼႆၶႃႈၼေႃႈ။ ဢၼ်ၼႆႉ ဝၢႆႇၾၢႆႇ တေထိူင်းဢိတ်းၼိုင်ႈၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ မၼ်းႁဵတ်းၵၢၼ်ထိူင်းၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေၶဝ်ႈမႃးတီႈၼႆႈၼႆၶႃႈၼေႃႈ။ ဢေႃႈၶႃႈ ၵေႃႈတဵၵ်း ၼႅၵ်ႉ ၼႆၶႃႈ။ ယဝ်ႉၵေႃႈ ဢၼ်ၼႆႉ ၼွတ်ႉၼၢဝ်း ၼႆၶႃႈ ပႆႇသႂ်ႇၼႆၶႃႈၼေႃႈ။ ၼႆႉ ၼွတ်ႉၼၢဝ်း ၼႆၶႃႈၼေႃႈ။ လႄႈၵေႃႈ တဵၵ်း ၼႅၵ်ႉ မိူၼ်ၸိူင်ႉၼင်ႇႁဝ်းၶႃႈလၢင်ႉၶိူင်ႈၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ တေမီးဝႃႈ ႁၢႆႇသီႇၶျူးရီႇတီႇ ဢၼ်ၼႆႉ ႁဝ်းၶႃႈဢမ်ႇဢဝ်ၼႆၶႃႈၼေႃႈ။ တဵၵ်းဢၼ်ထုၵ်ႇၼႆႉဢွၵ်ႇၼႆၶႃႈၼေႃႈ။ ႁဝ်းၶႃႈၶၢမ်ႈၵႂႃႇၵွၼ်ႇၼႆၶႃႈၼေႃႈ။ တႃႇတေတိတ်းတင်ႈ ပႅတ်ႉသ်ဝိူတ်ႉၼႆၶႃႈၼေႃႈ။ သၵိပ်ႉ ဢႅၼ်ႇၼီႇဝေး ၼႆၶႃႈၼေႃႈ။ တူၺ်းသေ ႁဵတ်းလွႆးလွႆးၼႆၶႃႈၼေႃႈ။ ပေႃးဢမ်ႇပႆႇတွင်းၼႆၵေႃႈ ႁဵတ်းသွင်သၢမ်လွပ်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈ ပေႃးၶဝ်ႈမႃးတီႈၼႆႈၼႆ ပေႃးဝႃႈမၼ်းမႃးၼႃႈၼႆႉၼႆၶႃႈၼေႃႈ။ ပေႃးဢမ်ႇမွၵ်ႇဝႃႈ ႁဝ်းၶႃႈလၵ်ႉၶိုၼ်ႈတၢင်းၼိူဝ်ၼႆၶႃႈၼေႃႈ။ လၵ်ႉၶိုၼ်ႈတၢင်းၼိူဝ်သုတ်းသုတ်းၼႆၶႃႈၼေႃႈ။ ယဝ်ႉၵေႃႈ သၵိပ်ႉတီႈၼႆႈၶႃႈၼေႃႈ။ ယဝ်ႉၵေႃႈ တဵၵ်းတီႈဝႃႈ သၵိပ်ႉၼႆႉ မိူၼ်ၵဝ်ႇၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢၼ်ၼႆႉၶႃႈၼႃႇ လၵ်ႉၶိုၼ်ႈတၢင်းၼိူဝ်သုတ်းသုတ်းၼႆၶႃႈၼေႃႈ။ ယဝ်ႉၵေႃႈ တဵၵ်းတီႈ ၼႅၵ်ႉ ၼႆႉ ထႅင်ႈၵမ်းၼိုင်ႈၼႆၶႃႈၼေႃႈ။ တီႈၼႆႈၵေႃႈ တဵၵ်းပၼ် ဢႅၵ်ႉၵရီး ၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈၵေႃႈ တဵၵ်းၵႂႃႇတိၵ်းတိၵ်းၼႆၶႃႈၼေႃႈ။ တဵၵ်း ၵေႃႈ ၾိၼိတ်ႉ ၼႆၶႃႈၼေႃႈ။ ပဵၼ်ဢၼ်ယဝ်ႉတူဝ်ႈလီငၢမ်းၼႆၶႃႈၼေႃႈ။ ၶဝ်ႈၵႂႃႇၸႂ်ႉၾူၼ်းႁဝ်းၶႃႈလႆႈယဝ်ႉၼႆၶႃႈၼေႃႈ။ ဢႅပ်ႉတီႈဢၼ်ၶႃႈႁဝ်းသႂ်ႇၵႂႃႇမိူဝ်ႈၵႆႈၼၼ်ႉ FRP ပၢႆႇပႅတ်ႉၼၼ်ႉ မၼ်းမႃးမီးယူႇတီႈၼႆႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၾၢၵ်ႇထိုင်ပီႈၼွင်ႉၶဝ်ၼႆၶႃႈၼေႃႈ။ မႂ်ႇသုင်ၵူႈၵေႃႉၵူႈၵူၼ်းၼႆၶႃႈၼေႃႈ။ ႁႂ်ႈလႆႈယူႇလီမီးငိုၼ်းၼႆၶႃႈၼေႃႈ။ ႁႂ်ႈလႆႈႁဵတ်းၸွမ်းလႆႈၵၼ်သေၵမ်းၼႆၶႃႈၼေႃႈ။ မႂ်ႇသုင်ၶႃႈ။